မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 10 လိူၼ်ထူၼ်ႈ 4 ပီ 2026 ၼႂ်းတွၼ်ႈၼႆႉ ၶၢဝ်ႇသၢႆမွၵ်ႇႁွမ် မီးၶၢဝ်ႇသၢမ်တွၼ်ႈ တေမႃးပိုၼ်ၽၢဝ်ႇၶႃႈဢေႃႈ။ တွၼ်ႈထီႉၼိုင်ႈ ၽူႈၸၢႆးၵေႃႉၼိုင်ႈ ၸွႆႈထႅမ်ၼၢင်းယိင်းတူၵ်းၼမ်ႉ ၽိူဝ်ႇဝႃႈၸွႆႈယဝ်ႉၼႆၵေႃႈ မၼ်းၸၢႆးပႆၽၢတ်ႇၵႂႃႇ လူၺ်ႈတီႈဢမ်ႇလၢတ်ႈၸိုဝ်ႈလၢတ်ႈသဵင်လႄႈ ဢမ်ႇပၼ်ဝႆႉတီႈၵပ်းသိုပ်ႇသင်ၼႆၶႃႈ။ မိူဝ်ႈလဵဝ်မၼ်းၸၢႆးၵေႃႈ ယဵၼ်းပဵၼ်ၵူၼ်းမီးၼမ်ႉၸႂ်သေၵေႃႈ ၸိုဝ်ႈသဵင်လိုဝ်းလင်ၵႂႃႇ ပိူၼ်ႈဢွၼ်ၵၼ်ယုၵ်ႉယွင်ႈမၼ်းၸၢႆးၼႆဢေႃႈ။ ၶၢဝ်ႇငၢဝ်းထႅင်ႈတွၼ်ႈၼိုင်ႈၶႃႈ ၾႆးမႆႈၵႂၢင်းႁိူဝ်းမိၼ်။ ၶၢဝ်ႇငၢဝ်းထႅင်ႈတွၼ်ႈၼိုင်ႈ ၽူႈၸၢႆးၶႄႇၵေႃႉၼိုင်ႈၶႃႈ ၵႂႃႇတိူဝ်ႉၵႂႃႇယိပ်းၵူၼ်းသၢဝ်လႄႈ ထုၵ်ႇၺႃးပိူၼ်ႈဢဝ်လူင်းႁိူဝ်းမိၼ် ဢမ်ႇပၼ်မၼ်းၸၢႆးၶီႇႁိူဝ်းမိၼ်ႁႅဝ်ၵေႃႈ သိုပ်ႇဢွၵ်ႇၶၢဝ်းတၢင်းၼႆဢေႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းမႃးထွမ်ႇတူၺ်းၶၢဝ်ႇႁူဝ်ၼႆႉၶႃႈ။ ၼႆႉၵေႃႈတေလႆႈဝႃႈ ပိူင်ပဵၼ်ပေႃးတွၼ်ႈတွၼ်ႈၼိုင်ႈ ၵဵဝ်ႇၵပ်းလူၺ်ႈလွင်ႈၼႂ်းၾၢင်ႁၢင်ႈ လွင်ႈမီးၼမ်ႉဢူၵ်းၼမ်ႉၸႂ်ၼႆၶႃႈ။ မိူဝ်ႈဝၼ်းထီႉ 6 လိူၼ်ထူၼ်ႈ 4 ပီ 2026 ၼႆႉ တီႈႁိမ်းႁွမ်းပၢင်ႇလၢႆႇ တေလႆႈဝႃႈၼွင်ၼမ်ႉၶႃႈၼေႃႈ ทะเลสาบ ဢၼ်မီးဝႆႉယူႇတီႈ ဝဵင်းႁၢင်ၸူဝ်း ဝဵင်းလူင်ၸိူဝ်ႉၸႅင်ႈ မိူင်းၶႄႇ မိူဝ်ႈၽွင်းၵၢင်ၶိုၼ်း 9 မူင်းၼၼ်ႉ မီးၼၢင်းယိင်းၵေႃႉၼိုင်ႈ ပလၢတ်ႈတူၵ်းၼမ်ႉၶႃႈ ယူႇႁၢင်ႇၵႆၵၼ်တင်းၾင်ႇၼမ်ႉၼႆႉ မွၵ်ႈ 10 မဵတ်ႉ ၸိူဝ်းၼႆႉၼႆဢေႃႈ။ တေလႆႈဝႃႈႁၢဝ်ႈႁႅင်းဝႆႉၶႃႈၼေႃႈ မၼ်းတေလႆႈဝႃႈၸိူင်ႉမၼ်းယူႇၵႆၾင်ႇ မၼ်းႁႅင်းဝႆႉႁဵတ်းၼၼ်ၼႃႇ။ ပဵၼ်သမ်ႉဝႃႈ ၵူၼ်းဝၢၼ်ႈၵူၼ်းမိူင်းႁိမ်းႁွမ်းၸိူဝ်းၼၼ်ႉ ပိူၼ်ႈဢွၼ်ၵၼ်ဢဝ်ၶိူင်ႈၸႂ်ႉၶူဝ်းတိုဝ်းၼႆႉ ဝိုတ်ႉပၼ်မၼ်းၼၢင်း ႁႂ်ႈမၼ်းၼၢင်းယိပ်းႁဵဝ်ႇၵေႃႈ ၸၼ်ဢဝ်မၼ်းၼၢင်းဢွၵ်ႇမႃး ႁဵတ်းၸိူင်ႉၼႆၶႃႈၼႃႇ။ ၵူၺ်းၵႃႈဝႃႈ မၼ်းထိုင်တူဝ်မၼ်းၼၢင်းလႆႈၼၼ်ႉၼႃႇ။ မိူဝ်ႈၽွင်းၼင်ႇၼၼ်ၼႆႉၵေႃႈ မီးၽူႈၸၢႆးၵူၼ်းၼွၵ်ႈမိူင်းၵေႃႉၼႆႉၶႃႈ ပႆလတ်းၽၢၼ်ႇမႃးတၢင်းဢူၺ်းၵေႃႉ ၽိူဝ်ႇဝႃႈႁၼ်ယဝ်ႉၵေႃႈ တႅပ်းတတ်းသိၼ်ၸႂ်ၶႃႈၼေႃႈ ဝႅၼ်တူၵ်းၼမ်ႉၵႂႃႇသေလႄႈ ၵႂႃႇၸွႆႈထႅမ်ၵမ်းလဵဝ်ၶႃႈ။ မၼ်းၸၢႆးၵေႃႈ ၸွႆႈထႅမ်ၽူႈယိင်းၵေႃႉၼႆႉ ၶိုၼ်ႈၾင်ႇႁေ ၵမ်းၼၼ်ႉ မၼ်းၸၢႆးၵေႃႈ ဢမ်ႇလႆႈပၼ်ၸိုဝ်ႈပၼ်သဵင် ဢမ်ႇလၢတ်ႈၸိုဝ်ႈလၢတ်ႈသဵင် ဢမ်ႇပၼ်တီႈတိတ်းတေႃႇၵပ်းသိုပ်ႇႁႅင်းၶႃႈ။ မၼ်းၸၢႆးၵေႃႈ ပႆၽၢတ်ႇၵႂႃႇႁဵတ်းၼႆၶႃႈဢေႃႈ။ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၵေႃႈ မႃးလုမ်းလႃးတူၺ်းထိုင် ၼၢင်းယိင်းဢၼ်ၸူမ်ၼမ်ႉၼၼ်ႉသေ ၸွႆႈထႅမ်ၼိူဝ်မၼ်းၼၢင်းၵႂႃႇ မၼ်းၼၢင်းၼႆႉ လွတ်ႈၽေးလီၼႆၶႃႈဢေႃႈ။ ၶၢဝ်းယၢမ်းသိုပ်ႇမႃး မိူဝ်ႈဝၼ်းထီႉ 9 လိူၼ်ထူၼ်ႈ 4 ၼၼ်ႉၶႃႈ မီးၶၢဝ်ႇငၢဝ်းဢွၵ်ႇမႃးဝႃႈ လႆႈႁူႉယဝ်ႉ ၽူႈၸၢႆးၵေႃႉဢၼ်ၸွႆႈထႅမ်ၼၢင်းယိင်းၼႆႉ ၸိုဝ်ႈႁွင်ႉဝႃႈ ဢႃႇယုပ်ႉ ၾႃႇတီဝ်ႇ ပဵၼ်လုၵ်ႈႁဵၼ်းၸၼ်ႉၸွမ် ပဵၼ်ၸၢဝ်းမေႃႇရေႃႇၵူဝ်ႇ ဢႃႇယုလႆႈ 21 ပီ။ မၼ်းၸၢႆးၼႆႉ ၶိုၼ်ႈႁဵၼ်းဝႆႉတီႈၸၼ်ႉၸွမ်ဢီႇလႅၵ်ႉထရေႃးၼိၵ်ႉ ႁၢင်ၸူဝ်းၼႆဢေႃႈ။ ၵမ်းၼႆႉ ၽူႈမီးပုၼ်ႈၽွၼ်းၶဝ် လႆႈတွင်ႈလႆႈထၢမ်မၼ်းႁေ မၼ်းၸၢႆးၵေႃႈလၢတ်ႈဝႃႈ လွင်ႈၸွႆႈထႅမ်ပိူၼ်ႈၼႆႉတႄႉၵေႃႈ မၼ်းတိုၼ်းဝႃႈပဵၼ်ဢၵျၢင်ႉယဝ်ႉၶႃႈဢေႃႈ။ ဢမ်ႇဝႃႈၽူႈလႂ်ၽႂ်ၵေႃႈယဝ်ႉၶႃႈ ပေႃးဝႃႈႁၼ်ပိူၼ်ႈႁူပ်ႉထူပ်းတၢင်းယၢပ်ႇၽိုတ်ႇၼႆတႄႉၵေႃႈ ၶႂ်ႈၸွႆႈၵမ်းလဵဝ်ယဝ်ႉၼႆၶႃႈဢေႃႈ။ ယွၼ်ႉၵွပ်ႈပိူဝ်ႈဝႃႈ ၵူၼ်းႁဝ်းၵူႈၵေႃႉၼႆႉ မီးဢသၢၵ်ႈသၢႆၸႂ်မိူၼ်ၵၼ် မိူဝ်ႈႁူပ်ႉထူပ်းၺႃး လွင်ႈတၢင်းယၢပ်ႇၽိုတ်ႇလႄႈၸိူဝ်းၼႆႉၵေႃႈ မၼ်းၵိုင်ႇလီလႆႈၸွႆႈထႅမ်ပၼ်ၵၼ် ႁဵတ်းၸိူင်ႉၼႆၶႃႈ။ ၵဵဝ်ႇၵပ်းလူၺ်ႈလွင်ႈၼႆႉ ဢၼ်ပဵၼ်ၽူႈၶၢၼ်ပၢၵ်ႇ ႁွင်ႈၵၢၼ်လူင်ၾၢႆႇၼွၵ်ႈမိူင်း မိူင်းၶႄႇၼႆႉၵေႃႈ လႆႈဢွၵ်ႇမႃးလၢတ်ႈဝႃႈ လွင်ႈႁဵတ်းတၢင်းသၢင်ႈၸိူင်ႉၼႆၼႆႉ ပဵၼ်လွင်ႈတီႈလီၽူမ်ႇၸႂ်တႄႉၶႃႈဢေႃႈ။ မၼ်းၼႄႁႂ်ႈႁၼ်ဝႃႈ လွင်ႈမီးၼမ်ႉၸႂ်ဢၼ်ဝႃႈၼႆႉ မၼ်းဢမ်ႇလူဝ်ႇလႆႈမီးလွင်ႈလႅၼ်လိၼ် ဢမ်ႇလူဝ်ႇလႆႈမီးလွင်ႈၸႅၵ်ႇၽႄၸၢဝ်းၶိူဝ်း ဝႃႈသင်ဝႃႈၸိူင်ႉၼႆ ဢီႈသင်ၼႆၼၼ်ႉၶႃႈၼႃႇၼေႃႈ။ ဢေႃႈ တၢင်းၾၢႆႇမၼ်းၸၢႆးၵေႃႈ လၢတ်ႈထႅင်ႈဝႃႈ မၼ်းၸၢႆးတႄႉၵေႃႈ ႁၼ်ဝႃႈ ဝဵင်းလူင်ႁၢင်ၸူဝ်းၼႆႉ မိူၼ်ၼင်ႇႁိူၼ်းလင်ထီႉသွင်မၼ်းၸၢႆးသေၵေႃႈ လွင်ႈတၢင်းတီႈဢၼ်လႆႈၵိူတ်ႇၶိုၼ်ႈပဵၼ်ၵႂႃႇသေ ပဵၼ်သိုဝ်ႇၶၢဝ်ႇလိုဝ်းလင်မႃးၼႆႉၼႆ ဝူၼ်ႉဝႃႈတေပဵၼ်ၾၢင်ႁၢင်ႈၼႃႈတႃ ပဵၼ်ၼမိၵ်ႈဢၼ်လီ တွၼ်ႈတႃႇမိူင်းမေႃႇရေႃႇၵူဝ်ႇယူႇ ဝႃႈႁဵတ်းၸိူင်ႉၼႆၼႆၶႃႈဢေႃႈ။ ဝၢႆးလင်သေ လွင်ႈတၢင်းဢၼ်ၼႆႉၶႃႈၼေႃႈ ပိုၼ်ၽႄႈၵႂႃႇၼိူဝ်သိုဝ်ႇတူင်ႇၵူၼ်း ဝႃႈသင်ဝႃႈႁဵတ်းၼႆ မၼ်းၸၢႆးၵေႃႈ ယဵၼ်းပဵၼ်ၵူၼ်းမီးၸိုဝ်ႈသဵင်လိုဝ်းလင်လူင်မႃးၵမ်းလဵဝ်။ ၵူၼ်းတင်းၼမ်တင်းလၢႆၵေႃႈ ဢွၼ်ၵၼ်ယုၵ်ႉယွင်ႈမၼ်းၸၢႆးၶႃႈၼေႃႈ ဝႃႈမၼ်းၸၢႆးၼႆႉ ပဵၼ်ၵူၼ်းတီႈဢၼ်မီးၼမ်ႉၸႂ်လီၸႅတ်ႈၸၢင်ႇၶႃႈၼေႃႈ ၸွႆႈထႅမ်ပိူၼ်ႈ လူၺ်ႈတီႈဢမ်ႇလူဝ်ႇလႆႈ လူၺ်ႈတီႈဢမ်ႇမုင်ႈမွင်းသင် လူၺ်ႈတီႈဢမ်ႇလူဝ်ႇႁႂ်ႈပိူၼ်ႈႁူႉပိူၼ်ႈႁၼ်ၼႆၶႃႈၼေႃႈ ၸွႆႈထႅမ်ယဝ်ႉၵေႃႈ ပႆၽၢတ်ႇၵႂႃႇ လူၺ်ႈတီႈဢမ်ႇလူဝ်ႇႁႂ်ႈၽူႈယိင်းၵေႃႉၼၼ်ႉ လၢတ်ႈယိၼ်းၸူမ်း ဝႃႈသင်ဝႃႈႁဵတ်းၼႆၼႃႇၼေႃႈ ပွင်ႇဝႃႈ ၸွႆႈထႅမ်လူၺ်ႈၼမ်ႉၸႂ်တႄႉတႄႉဝႃႈဝႃႈ ႁဵတ်းၼႆၶႃႈဢေႃႈ။ တွၼ်ႈတႃႇၼၢင်းယိင်းဢၼ်ပီႈၼွင်ႉၶႃႈႁၼ်ၼႂ်းၶႅပ်းႁၢင်ႈၸွမ်းဝႆႉတႄႉၵေႃႈ ပဵၼ်ၵေႃႉႁၵ်ႉမၼ်းၸၢႆးၼႆၶႃႈၼေႃႈ။ ဢမ်ႇၸႂ်ႈၼၢင်းယိင်းဢၼ်ၸူမ်ၼမ်ႉၶႃႈၼႃႇ။ ဢေႃႈ မၼ်းၸၢႆးၼႆႉ မီးၵေႃႉႁၵ်ႉယဝ်ႉၼႆၶႃႈ ဢေႃႈ ၼႆၼႃႇ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉႁေလႄႈ ၵမ်းၼႆႉႁဝ်းမႃးထွမ်ႇတူၺ်းၶၢဝ်ႇငၢဝ်းထႅင်ႈတွၼ်ႈၼိုင်ႈၶႃႈ။ ၾႆးမႆႈၵႂၢင်းႁိူဝ်းမိၼ် တီႈမိူင်းဢိၼ်းတီးယႃးၼႆၶႃႈဢေႃႈ။ ႁဝ်းၶႃႈမႃးထွမ်ႇတူၺ်းလွင်ႈတၢင်းလၢႆးႁူဝ်ယွႆႈယႅမ်ႉမၼ်းၶႃႈ။ မိူဝ်ႈဝၼ်းထီႉ 9 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ လႆႈၵိူတ်ႇၶိုၼ်ႈပိူင်ပဵၼ် ၾႆးမႆႈႁိူဝ်းမိၼ် International Mumbai ၼႆဢေႃႈ။ မႆႈတီႈ Terminal 1 ၼႃႇၶႃႈ။ ထိုင်တီႈပဵၼ်မီးဢၢႆၵွင်ႉဢၢႆၵႂၼ်း ၸိူင်ႉၼင်ႇႁဝ်းႁၼ်တီႈၼႂ်းၶႅပ်းႁၢင်ႈၼႆႉယဝ်ႉ။ လွင်ႈၼႆႉတႄႉၵေႃႈ ပဵၼ်ၵႂႃႇၽွင်းၵၢင်ၶမ်ႈဝၼ်းထီႉ 9 တီႈပူၼ်ႉမႃး ၶႃႈလၢမ်းဝႃႈ ပဵၼ်ယွၼ်ႉၵွပ်ႈပိူဝ်ႈၾႆးၾႃႉသျွတ်ႉၼႆၶႃႈဢေႃႈ။ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၵေႃႈ လႆႈၶတ်းၸႂ်ၶႄၾႆး ႁႅဝ်ၵေႃႈၵုမ်းၾႆးလႆႈၶႃႈ။ ဢမ်ႇမီးၵူၼ်းလႆႈႁပ်ႉၸဵပ်းမၢတ်ႇ ၵူၼ်းလႆႈလူႉသဵင်ႈၼႆဢေႃႈ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉႁေလႄႈ ၵမ်းၼႆႉႁဝ်းၶႃႈမႃးထွမ်ႇတူၺ်းၶၢဝ်ႇငၢဝ်းထႅင်ႈႁူဝ်ၼိုင်ႈၶႃႈဢေႃႈ။ ၽူႈၸၢႆးၶႄႇၵေႃႉၼိုင်ႈၶႃႈ ၽိတ်းမေႃးၵၼ်တင်းၼၢင်းၶိူဝ်းမိၼ် ယဝ်ႉၵေႃႈ ၵႂႃႇယိပ်းၵူၼ်ႈပိူၼ်ႈ ႁဵတ်းၼႆၶႃႈဝႃႈၼႆ ထုၵ်ႇၺႃးပိူၼ်ႈမႃးၺွပ်းမၼ်းၸၢႆး လူင်းၶိူဝ်းမိၼ်ၼႆဢေႃႈ။ မိူဝ်ႈဝၼ်းထီႉ 8 လိူၼ်ထူၼ်ႈ 4 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ ၵူၼ်းဢွၵ်ႇၶၢဝ်းတၢင်းၵူၼ်းၶႄႇ ၵေႃႉၼိုင်ႈၶႃႈ ထုၵ်ႇၺႃးၾၢႆႇႁူမ်ႇလူမ်ႈၶဝ်ၼႆႉ မႃးဢဝ်တူဝ်မၼ်းၸၢႆး လူင်းၶိူဝ်းမိၼ်ၵႂႃႇၼႆၶႃႈၼေႃႈ။ လွင်ႈၼႆႉတႄႉၵေႃႈ ပဵၼ်တီႈသၢႆၵၢၼ်မိၼ် မလေးသျႃးဢႄးလၢႆးၼႆၶႃႈဢေႃႈ။ ယွၼ်ႉၵွပ်ႈပိူဝ်ႈ ၽူႈၸၢႆးၵေႃႉၼႆႉ ထုၵ်ႇၺႃး ၼႄဝႃႈ ၽိတ်းမေႃးၵၼ်တင်းၼၢင်းၶိူဝ်းမိၼ်လႄႈ ဢဝ်တင်းမိုဝ်းၼႆႉ ၵႂႃႇတိူဝ်ႉၵူၼ်ႈၼၢင်းၶိူဝ်းမိၼ် ၸိူင်ႉၼႆဢေႃႈ။ သိုဝ်ႇၼႂ်းပိုၼ်ႉတီႈ ႁၢႆးငၢၼ်းဝႃႈ လွင်ႈၼႆႉတႄႉၵေႃႈ ပဵၼ်ၵႂႃႇမိူဝ်ႈဝၼ်းထီႉ 7 လိူၼ်ထူၼ်ႈ 4 တီႈပူၼ်ႉမႃး ၼိူဝ်ၶိူဝ်းမိၼ် MH 318 သဵၼ်ႈတၢင်း ၵူလႃးလမ်ပူး ပၵ်ႉၵိင်ႇၶႃႈ။ ၶိူဝ်းမိၼ်လမ်းၼႆႉၼႆႉ ႁၢင်ႈႁႅၼ်းတီႈတေဢွၵ်ႇၶၢဝ်းတၢင်း လုၵ်ႉတီႈမလေးသျႃး ယဝ်ႉၵေႃႈ ၵႂႃႇတီႈမိူင်းၶႄႇၼၼ်ႉၶႃႈလႃႈၼေႃႈ။ ၵမ်းၼႆႉ ၶဝ်ၵေႃႈလႆႈမီးလွင်ႈထဵင်မေႃးၵၼ်သေတႄႉၶႃႈၼေႃႈ။ သေၵေႃႈ လႆႈႁူႉဝႃႈ ၽူႈၸၢႆးၵေႃႉၼႆႉ ဢဝ်မိုဝ်းၼႆႉ ၵႂႃႇတိူဝ်ႉတီႈၵူၼ်ႈၼၢင်းၶိူဝ်းမိၼ် ႁဵတ်းၸိူင်ႉၼႆႁေလႄႈ ထိုင်တီႈမၼ်းၸၢႆးၼႆႉ ဢမ်ႇလႆႈၶႂၢင်ႉဢွၵ်ႇၶၢဝ်းတၢင်း ႁဵတ်းၼႆၼႃႇ။ မၼ်းၸၢႆးၵေႃႈလၢတ်ႈဝႃႈ ၶႃႈတိူဝ်ႉမဝ်မဝ်ၵူၺ်း ႁဵတ်းၼႆ သွင်ၵမ်းၵူၺ်း မၼ်းၸၢႆးၵေႃႈ ၶတ်းၸႂ်လၢတ်ႈၶႃႈၼေႃႈ။ ၶႃႈဢမ်ႇၸႂ်ႈလႄႈဝႃႈ ၸႂ်ႉဢဵၼ်ၸႂ်ႉႁႅင်းဢီႈသင်လူးၼႆ မၼ်းၸၢႆးၵေႃႈ တုၵ်းယွၼ်းႁႂ်ႈထတ်းတူၺ်းတီႈၶွင်ထႆး CCTV လႄႈ ၶႃႈဢမ်ႇၸႂ်ႈလႄႈဝႃႈ တိူဝ်ႉႁႅင်းဢီႈသင်လူး ႁဵတ်းၼႆၼေႃႈ။ ၵူၺ်းၵႃႈဝႃႈ ပိူၼ်ႈၵေႃႈ ဢမ်ႇလႆႈသူၼ်ၸႂ် ဢမ်ႇယွမ်းႁပ်ႉ လွင်ႈတီႈဢၼ်မၼ်းၸၢႆး လႆႈဢွၵ်ႇမႃးတွပ်ႇလၢတ်ႈတွပ်ႇၵႄႈဝႃႈသင်ဝႃႈၸိူင်ႉၼႆဝႃႈ ၾၢႆႇႁူမ်ႇလူမ်ႈၶဝ်ၼႆႉၵေႃႈ လႆႈၺွပ်းဢဝ်တူဝ်မၼ်းၸၢႆး လူင်းၶိူဝ်းမိၼ်ၵႂႃႇ ႁဵတ်းၼႆၶႃႈဢေႃႈ။ ပီႈၼွင်ႉႁဝ်းၶႃႈ ၶေႃႈမုၼ်းတင်းသၢမ်တွၼ်ႈၼႆႉ ၶႃႈလႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ ဝေႃးၾေႃးရမ်ႇ ဢွၵ်ႇဝႆႉၼႆၶႃႈၼႃႇ။ ထွမ်ႇၶၢဝ်ႇငၢဝ်းႁူဝ်ၼႆႉယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၶႃႈ။ ၵေႃႈၼၼ်ႉယဝ်ႉၶႃႈၼႃႇ လႃႈလဵၼ်ႈႁဵတ်းဢမ်ႇလႆႈၼႆၶႃႈၼေႃႈ။ မိူၼ်ၸိူင်ႉၼင်ႇ ၶၢဝ်ႇသၢႆမွၵ်ႇၶမ်း ၵႆႉၵႆႉမႃးပၼ်ၾၢင်ႉပီႈၼွင်ႉၶႃႈဝႃႈ လွင်ႈတၢင်းယဵင်ႇငႄႈ ဢၼ်ပူႇမွၼ်ႇၼၢႆးယႃႈႁဝ်းၶႃႈ သွၼ်ဝႆႉၼႆႉ မၼ်းလီၼႃႇၶႃႈၼႃႇ။ ဢမ်ႇဝႃႈႁဝ်းၶႃႈတေၵႂႃႇယူႇတီႈလႂ်တၢင်းလႂ် မိူင်းလႂ်ၵေႃႈယဝ်ႉ ႁဝ်းၶႃႈၸၢင်ႈဢဝ်မႃးၸႂ်ႉတိုဝ်းလႆႈၼႆၶႃႈဢေႃႈ။ မိူၼ်ၸိူင်ႉၼင်ႇဝႃႈ ၼွၵ်ႈမိူင်းၶဝ်ၸိူဝ်းၼႆႉၵေႃႈ ပိူၼ်ႈၵေႃႈယဵင်ႇငႄႈၼႆၶႃႈၼေႃႈ။ လႃႈလီႈၵႂႃႇတိူဝ်ႉပိူၼ်ႈဢမ်ႇလႆႈၼႆၶႃႈၼေႃႈ။ လႃႈလီႈၵႂႃႇတိူဝ်ႉၽူႈယိင်းဝႃႈသင်ဝႃႈၸိူဝ်းၼႆႉၵေႃႈ မၼ်းဢမ်ႇလႆႈၼႆၶႃႈၼႃႇ။ မၢင်ပွၵ်ႈမၢင်လႂ် ႁဝ်းဝူၼ်ႉဝႃႈ ၽူႈယိင်းမိူင်းၼၼ်ႉမိူင်းၼႆႉလႄႈ လႅပ်ႈတေဢုပ်ႇငၢႆႈၵဝ်းငၢႆႈၼႃႇယဝ်ႉၼႆ ႁဝ်းၵႂႃႇတိူဝ်ႉၼိူဝ်ႉတိူဝ်ႉၼင်ပိူၼ်ႈၼႆၼေႃႈ။ ပေႃးဝႃႈၺႃးၵေႃႉတီႈဢၼ်ပိူၼ်ႈၽွမ်ႉၼႆ ၸိူင်ႉၼႆၼႆႉ ပိူၼ်ႈၸွႆႈတႃႇလႃႈလႆႈၼႆၶႃႈၼေႃႈ။ ၾၢႆႇၼိုင်ႈၵေႃႈ မၢႆမီႈႁမ်ႉသုမ်ႇငမ်းပႃး ႁဵတ်းၼႆၶႃႈၼႃႇ။ ဢေႃႈ တွၼ်ႈတႃႇၽူႈၸၢႆးၶႄႇၵေႃႉၼႆႉတႄႉၵေႃႈ ဢမ်ႇလႆႈပွင်မိူင်းၶႄႇၶဝ်ၶႃႈၼႃႇ။ ၺႃးၾၢႆႇႁူမ်ႇလူမ်ႈၶဝ် ဢဝ်လူင်းၶိူဝ်းမိၼ်ၵႂႃႇ ပေႃးယဝ်ႉၵေႃႈ ပိူၼ်ႈႁမ်ႉတေဢဝ်တၢင်းၽိတ်းၸိူင်ႉႁိုဝ်ၼႆၼၼ်ႉတႄႉၵေႃႈ ဢမ်ႇႁူႉယဝ်ႉၼႆၶႃႈၼေႃႈ။ ဢေႃႈၶႃႈ ယိၼ်းၸူမ်းၵူႈၵေႃႉ တီႈႁပ်ႉထွမ်ႇပၼ်ဢဵၼ်ပၼ်ႁႅင်းၼႆၶႃႈ။ ဢဝ်ယွၼ်းႁႂ်ႈယူႇလီၵိၼ်ဝၢၼ်လႄႈ လွတ်ႈၽေးၵၼ်ၶႃႈ။ မႂ်ႇသုင်ၶႃႈ။